မိူင်းႁဝ်း သူယူႇတီႈလႂ်။ ယူႇမိူင်းၼွင်။ ဢေႃႈ ယဝ်ႉ မီးၾႅၼ်ႇၼႃႇႁႃႉ။ ပေႃးသူဢမ်ႇတွပ်ႇၵေႃႈ တွပ်ႇဝႃႈလႆႈၶႃႈ ဢမ်ႇဢဝ်ပၼ်သူၼႄႇ။ ပေႃးသူဢမ်ႇတွပ်ႇၵေႃႈ တွပ်ႇဝႃႈလႆႈၶႃႈ ဢမ်ႇဢဝ်ပၼ်သူ။ တွပ်ႇဝႃႈ မႃးႁဵတ်းၵၢၼ်တီႈၼႆႈႁိုဝ်ႁႃႉ။ ၵၼ်ၼႃႇ။ ၶိုဝ်းႁဝ်းတေႃႇဝီႇသႃႇမႃး ဝၼ်းထီႉ 27 လိူၼ်ၵူၼ်းၼၼ်ႉၸႃႉၶႃႈ။ လႄႈၵေႃႈ ႁဝ်းတေယိုၼ်ႈႁဵတ်းဝႂ်ႁဵတ်းၵၢၼ် ၶဝ်ဝႃႈ မၼ်းပဵၼ်ဝီႇသႃႇၶွင်ပွမ်။ ၶဝ်ၵေႃႈလႄႈဝႃႈ ႁိူၺ်း ထႃႈမၼ်းပွမ် မၼ်းပွမ် ပွမ်မႃးတႄႇပီထီႉလႅဝ်း ယဝ်ႉ ႁဝ်းတေႃႇသူၼႆႉ။ ႁႅင်းၽႂ်ဝႃႈပဵၼ်ၶွင်ပွမ်ၼႆႉ။ ပဵၼ်ၸဝ်ႈၼၢႆးတီႈၶဝ်ပဵၼ်။ ဢေႃႈ ၸဝ်ႈၼၢႆးဝႃႈ မၼ်းပဵၼ်ဢၼ်ပွမ်ၼႆၵႃႈ။ ဢၼ်မၼ်းပဵၼ်ၵူၼ်းတီႈဢၼ်ၶဝ်ႁပ်ႉႁဵတ်းဝႆႉ။ ဢေႃႈ ၶဝ်ၵေႃႈလႄႈသူင်သႆဝႃႈ ထႃႈၵိူတ်ႇမၼ်းပွမ် မၼ်းတေႁဵတ်းၽၢၼ်ႇ တေႃႇမေႃၵပ်း တေႃႇဝႆႉလၢႆးငၢၼ်းတူဝ်မႃးၼႆႉ။ ဢေႃႈ မၼ်းမိူၼ်ၸိူင်ႉဝႃႈ သူတေႃႇယဝ်ႉလႄႈ ၶဝ်သမ်ႉဝႃႈမၼ်းပဵၼ်ဢၼ်ပွမ်ႁႂ်ႈၼႆၵႃႈ။ တေၵေႃႈငိုၼ်းလႆႈပၼ်ၶဝ်ၵႃႈ။ ပႆႇပၼ်ႁဵတ်း ပႆႇႁဵတ်းၵၢၼ်ႁႂ်ႈမၼ်းပႆႇၸႂ်ႈ။ တႄႇဝႃႈ ဢေႃႈ ဢၼ်ဝီႇသႃႇၼႆႉ မၼ်းပႆႇ ဢေႃႈ မိူၼ်ၸိူင်ႉဝႃႈ ၶဝ်သမ်ႉမႃးတူၺ်းပၼ်သူၵေႃႈ ဢေႃႈ မၼ်းဢၼ်ပွမ်မိူၼ်ၼႆ ၶဝ်ဝႃႈၼႆသူၵႂႃႇ။ ယဝ်ႉၵေႃႈ ၵမ်းၼႆႉ ႁဝ်းတေထၢမ်သူဝႃႈ မိူင်းႁဝ်းသူယူႇတီႈလႂ်။ ယူႇမိူင်းၼွင်။ ဢေႃႈ ယဝ်ႉ မီးၾႅၼ်ႇၼႃႇႁႃႉ။ ႁႃႉ မီးဢႃႈ မီးၵူၼ်းလၢတ်ႈတေႃႇ။ ယဝ်ႉၵေႃႈ သပႅၵ်ႉဢႃႈ သပႅၵ်ႉမၼ်း ၵဵဝ်ႇၸိူင်ႉႁိုဝ် ၸႂ်ၵူၼ်းမိူၼ်ႁိုဝ် ၵူၼ်းၸဝ်ႈသူႈ။ ၼႂ်းၵူၼ်းသီႇၵေႃႉ တီႈႁဝ်းႁႂ်ႈသူလိူၵ်ႈၼႆႉ သူလိူၵ်ႈၵူၼ်းၸိူင်ႉႁိုဝ်။ မိူၼ်ၸိူင်ႉၼင်ႇ ၼိုင်ႈ ၵူၼ်းတီႈၵိၼ်လဝ်ႈ၊ သွင် ၵူၼ်းတီႈၵိၼ်ယႃႈ၊ သၢမ် ၵူၼ်းတီႈၸႂ်ၼမ်၊ သီႇ ၵူၼ်းတီႈမေႃတေႃႇမေႃလွင်းၼႆႉ သူလိူၵ်ႈၸိူင်ႉၵူၼ်းၸၢႆးသီႇၵေႃႉၼႆႉဢႃႈ။ ဢူဝ်ႈ ၶႂ်ႈသူလိူၵ်ႈ မိူၼ်ၸိူင်ႉၼင်ႇဝႃႈ ႁဝ်းဝႃႈ ဢၼ်ႁၢင်ႈႁၢႆႉလိူဝ်ပိူၼ်ႈ လႄႈ ဢၼ်လီလိူဝ်ပိူၼ်ႈ ၼႂ်းသီႇၵေႃႉၼႆႉ ဢၼ်လႂ်လီဝႃႈ မၼ်းယင်းၶႅၼ်းဢေႃႈ မၼ်းယင်းၵႂႃႇလႆႈဢေႃႈ ၸိူင်ႉၼၼ်ၼႃႇ။ မီး ပေႃးၼႆၵေႃႈ ဢၼ်ပႅတ်ႈလၢႆလိူဝ်ပိူၼ်ႈၼၼ်ႉ ပဵၼ်ဢီႈသင် ပဵၼ်ၵူၼ်းၸိူဝ်းၼႆႉ သီႇၵေႃႉၼႆႉ ပဵၼ်ၵူၼ်းၵိၼ်လဝ်ႈ ၵူၼ်းၵိၼ်ယႃႈ ၵူၼ်းၸႂ်ၼမ် ၵူၼ်းၸႂ်ၼမ်လႄႈ ဝႃႈပႅတ်ႈလၢႆပိူၼ်ႈၼေႃႈ။ ၸိူင်ႉၼၼ်ၼႃႇ ယဝ်ႉ မိူၼ်ၸိူင်ႉဝႃႈၶႂ်ႈ မိူၼ်ၸိူင်ႉၼင်ႇဝႃႈၶႂ်ႈ ပိုတ်ႇၸႂ်ပၼ်သူ မိူၼ်ၸိူင်ႉၼင်ႇဝႃႈ ၶႂ်ႈတိတ်းတေႃႇ ၶႂ်ႈလႆႈၾဵတ်ႉသူၸိူင်ႉၼၼ်လူး ပဵၼ်ၸိုဝ်ႈၸႂ်ႉၸိူင်ႉႁိုဝ်ၾဵတ်ႉဢႃႈ။ ၼွင်ႉလႅင်းပဵၼ်လိၵ်ႈတႆးၼေႃႈ။ ၸိူင်ႉၼၼ် လႄႈၵေႃႈ တိုၵ်ႉၶိုၼ်းၼႃႇ ၵႂႃႇသူင်ႇပၢတ်ႉသပွတ်ႉမႃး ပႆႇထိုင်ႁွင်ႈ တွင်ႈလႆႈၶဝ်ႈမႃးဝႆႉသဝႅၼ်ႇ ၼႆႉၵေႃႈ တႅင်ႇသိုဝ်ႉမႃး သၢမ်လူင်း လုၵ်ႈ 20 ဝၢတ်ႇ လုၵ်ႈ 20 ဝၢတ်ႇ။ မၼ်းၵေႃႈႁိုဝ်ဝႆႉမိူၼ်ၵၼ်ၼႃႇ ႁဵတ်းၵၢၼ်ဢႃႈ ႁဵတ်းၵၢၼ်တီႈလႂ်ဢႃႈ။ ထၢင်ႇဝႃႈငၢႆႈ မၼ်းၵေႃႈႁိုဝ်ဝႆႉၵၼ်ၼႃႇ။ ႁဝ်းၵႂၢတ်ႇယူႇ မီးငိုၼ်းၸိူင်ႉသူဢႃႈ၊ မီးငိုၼ်းၸိူင်ႉသူလႄႈ ႁဵတ်းၵိၼ်ၵၢၼ်ၼႆႉၼႃႇ။ ၵေႃႈၵိၼ်ယဝ်ႉၼႃႇ တဵင်ႈၶိုၼ်းၶိုင်ႈဢႃႈ။